ၶဝ်ယိုဝ်းၵႂႃႇပဵၼ် Watch out! ဢူဝ်ႈ ၼေႃႈ ၼေႃႈ။ ဢမ်ႇထိုင်။ ဢူၺ်း။ ၶိုၼ်ႈ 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 ၶိုၼ်ႈ။ မူတ်းယူႇ။ မူတ်းၶႃႈ မူတ်းဢႃႈ။ ယိုဝ်းလႃႇမႆႈ။ Watch out! Help! ဢူဝ်း ၼွၵ်ႈတူဝ် ယူႇတႂ်ႈ ယူႇတႂ်ႈ ၼွၵ်ႈတူဝ် ၼွၵ်ႈတူဝ်ၼိုင်ႈဢႃႈ ၼွၵ်ႈတူဝ်ၼိုင်ႈဢႃႈ တူဝ်ၼိုင်ႈဢႃႈ။ ၶဝ်ႈဝူင်းၵွၼ်ႇၼႃႈ ၶဝ်ႈဝူင်းၵွၼ်ႇၼႃႈ။ ဢမ်ႇလႆႈ ဢမ်ႇလႆႈ။ ဢဝ်ၽၢတ်ႇလႄႈ။ ဢႃႈ ဝူင်း ဢႃႈ ဝူင်းၼႆႉ ဢႃႈ။ ဢႃႈ ဝူင်းၵဝ်ၼႆႉ။ ဝူင်းၸီႇဢႃႈ။ ၵိၼ်ယိုဝ်း Watch out! လွႆးလွႆး ဝီႇလီႇ။ Awesome. လႆႈဝႃႈ ၵမ်းမၼ်း။ လွႆးလွႆး ဝီႇလီႇ။ ဢၼ်ၼၼ်ႉ မၼ်းလူမ်ႉ မၼ်းလူမ်ႉ ၼႃႈ ဝီႇလီႇ။ မၼ်းလူမ်ႉဝူင်း ဢိူဝ်ႈ။ မႃး မႃး မႃး။ မႃး ဝီႇ မႃး ၼႃႈ ဝီႇလီႇ။ ၵႃႈၼၼ်ႉႁူႉ။ မီးၵႄႈမၢၵ်ႇႁိၼ်ၼႆႉ။ ဢိူဝ်ႈ ပႆ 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 ပႆ။ ဢိူဝ်ႈ မႅၵ်ႉလဵဝ်ဝႆႉ ယိင်းၵေႃႈ သွင်တူဝ်လဵဝ်ဢႃႈ။ တမ်ႇတၼ်းသဵင်ႈမၼ်း။ ၺႃးၵမ်ႈတၢမ်ႇမွတ်ႇၼႃႇ။ ၵွင်ႈမီးလဝ်ႈလဵဝ်ဝႆႉ မွၵ်ႈသွင်တူဝ်။ ဢၢႆႈယၢင်ႇဝႃႈ မၼ်းၵႆႉၼႆႉ လူမ်ႉႁၼ်ၼႆဝႃႈ လူမ်ႉ ယဝ်ႉၶဝ်ယူႇၽၢႆႇပုၼ်ႉၵၼ်မူတ်း။ ပီႈမီးငဝ်းမႆႉၼႆႉ ငဝ်းမႆႉ မီးသွင်တူဝ် မီးသွင်တူဝ်။ ဢူဝ်းႁူဝ်း မၢၵ်ႇၵွင်ႈမူတ်း ၸိပ်းႁၢႆယဝ်ႉ။ ဢူဝ်းႁူဝ်း ၶိုၼ်ႈလုၵ်ႈသွင်ဝႆႉ ၶိုၼ်ႈလုၵ်ႈသွင် 13 ႁူၺ်ႇ။ ဢူဝ်း ၶွင်မူတ်းတႄႉၼၼ်ႉ။ မူတ်းတီႈတႄႉၼႃႇ။ ဢူဝ်း ပေႃးၶဝ်ၶဝ်ႈမႃးၶျၢတ်ႈဢဝ်တႄႉ ဢမ်ႇလႆႈဢႃႈ။ ဢူဝ်း တူဝ်လႆႈၶဝ်ႈဝူင်းမိူဝ်း ၶဝ်ႈဝူင်းၵၼ်ၼေႃႈ။ ဢိူဝ်ႈ တူဝ်လႆႈမီးမူတ်း။ ဢူဝ်း ပဵၼ်ၸႂ်ၶဝ်လီဢႃႈ။ တူင်ႇဝူင်း ဢဝ်လႆႈ ပဵၼ်ၸႂ်ၶဝ်လီဢႃႈ။ မီးၼႃႈပီႈၼႆႉ ၼႂ်းမၢၵ်ႇၵၼ်းလႄႈ။ မၼ်းပိၵ်ႉတူၺ်းယဝ်ႉ။ တီႈတႄႉ ၶဝ်လႆႈဝူင်းၼႆႉၼႃႇ။ လႆႈၶဝ်ႈဝူင်းတီႈလႂ်ၼႃႇ။ ႁိုဝ်း ဢေႃႈ ၶဝ်ၸႂ်တီႈလဵဝ်ၵၼ်ၼႃႇ။ ၸႂ်ႈယဝ်ႉ ၸႂ်ႈယဝ်ႉ။ ဢေႃႈ ယိုဝ်းယွၵ်ႇယိုဝ်း။ မၼ်းလႆႈႁၼ်တီႈၼႃႇ မၼ်းႁၼ်တီႈၼႆႈၼႃႇ။ ဢူဝ်း မီးဝႃႈၵိၼ်ဢၼ်လႂ်ၼႆႉပီႈ။ ဢူဝ်း ၵၼ်ၶဝ်ၵမ်ၼႃႇ ၵၼ်တိတ်းတူၺ်းယူႇ။ မႃး မႃး လွင်ႈသၢႆႉ သၢႆႉၼႃႇ လွင်ႈသၢႆႉ လွင်ႈသၢႆႉ ဢိူဝ်ႈ သၢႆႉ မႃး။ မၢၵ်ႇၵွင်ႈမူတ်း။ ဢူဝ်ႇၶေႇ ၼေႃႈ ၵေႃႈတူဝ် ၵိုတ်းၸဵတ်းၵေႃႈ မၢၵ်ႇ ဢူဝ်ႇၶေႇ။ မိူၼ်ၼၼ်ၼႃႇ။ ဢူဝ်ႈ ၼႆႉမႃး။ ပႆၶဝ်ႈဝူင်းဢဝ်လႄႈ မၼ်းတၼ်းလီၼမ်ၼႆႉ။ ဢဝ်ယိုဝ်းၵႂႃႇပဵၼ် ၵႂႃႇၸူးၵၼ်။ သွင် သွင် သွင်။ ယင်း ယင်း ဢူဝ်ႈ သူၺ်။ ဢႃႈ လႃႈ။ Victory belongs to us. Victory belongs to us. ၶႅမ်ႉ ၶႅမ်ႉ ၶႅမ်ႉ။ ဢႃႈ လႃႈဝႆႉ။ Victory belongs to us. ၵုမ်းၸႂ်လီလီ။ ၵုမ်းၸႂ်လီ။ မၢၵ်ႇၵွင်ႈမူတ်းတႄႉလႃႈမေႃႈ။ We're the best. ၶဝ်ပွႆႇမၢၵ်ႇမႃး မႅၼ်ႈတီႈ သင်မႅၼ်ႈတီႈၼႆႉ ယဝ်ႉ တေမႃးလႆႈဝႃႈ ဢမ်ႇ ပေႃးၶႅၼ်ႇၼင်ႇ ပေႃးၶဝ်ၶႅၼ်ႇတႄႉ ၶဝ်ပတ်ႉဢဝ်ဝႃႈ ယဝ်ႉ တေမႃးၵႆဢဝ်ၼႃႇ။